မႂ်ႇသုင် ပီႈၼွင်ႉ သိုဝ်ႇပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 19 4 လိူၼ် ပီ 2025 မီးတင်းသဵင်ႈ ႁူဝ်ၶေႃႈ သၢမ်ၶႃႈ ၵဵင်းဢုပ်ႇၵၼ် တီႈလႃႈသဵဝ်ႈ။ သိုၵ်းၵူဝ်းၵၢင်ႉ လႄႈ ၽူႈမီးၸၼ်ႉသိုၵ်းမၢၼ်ႈ ပႃးတင်း ၽူႈတၢင်တူဝ်ၶႄႇ လႆႈပၢင်ၵုမ်ၵၼ် တီႈၼႂ်းဝဵင်းလႃႈသဵဝ်ႈ ၼႂ်းၸိုင်ႈတႆးပွတ်းႁွင်ႇ။ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 17 4 လိူၼ် ပီ 2025 ယၢမ်းၵၢင်ဝၼ်း ၼႃႈတီႈၵုမ်းၵမ် သိုၵ်းၵူဝ်းၵၢင်ႉ ဝဵင်းလႃႈသဵဝ်ႈ တီႈႁူင်းၼိူဝ်သဝ်းၸၢင်ႉသွင်တူဝ် တီႈပွၵ်ႉ 2 ၼၼ်ႉ သိုၵ်းၵူဝ်းၵၢင်ႉ လႄႈ ၽူႈမီးၸၼ်ႉသိုၵ်းမၢၼ်ႈ ပႃးတင်း ၽူႈတၢင်တူဝ်ၶႄႇၶဝ် လႆႈပၢင်ဢုပ်ႇဢူဝ်းၵၼ် တီႈၼၼ်ႈ ဝႃႈၼႆ။ လႆႈငိၼ်းၶၢဝ်ႇမႃးဝႃႈတႄႉ ပႃးတင်း ၽူႈမီးၸၼ်ႉသိုၵ်းမၢၼ်ႈ လႄႈ ၽူႈတၢင်တူဝ်မိူင်းၶႄႇ ပႃးတင်း သိုၵ်းၵူဝ်းၵၢင်ႉၶဝ် လႆႈဢုပ်ႇၵုမ်ၵၼ် တီႈႁူင်းၼိူဝ်သဝ်းၸၢင်ႉသွင်တူဝ် ၼႂ်းဝဵင်းလႃႈသဵဝ်ႈၼႆႉ ၽၢႆႇတၢင်းႁဝ်းၶႃႈတႄႉ လႄႈ သိုၵ်းၵူဝ်းၵၢင်ႉၶဝ် မႃးပိၵ်ႉတၢင်းမၼ်းဝႆႉယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 16 4 လိူၼ် ပီ 2025 ယၢမ်းၵၢင်ဝၼ်း ၽူႈမီးၸၼ်ႉသိုၵ်းမၢၼ်ႈ ၵမ်ႈၽွင်ႈ လႄႈ ၽူႈတၢင်တူဝ်ၶႄႇၶဝ် လႆႈၶီႇႁိူဝ်းမိၼ် မႃးလူင်းတီႈမူႇၸေႊသွင်လမ်း ဝႃႈၼႆ။ လူင်ပွင်ၸိုင်ႈၶႄႇ ပိပ်ႇငႅၼ်း သိုၵ်းၵူဝ်းၵၢင်ႉ တွၼ်ႈတႃႇတေထွၼ်ဢွၵ်ႇၵႂႃႇ ၼႂ်းဝဵင်းလႃႈသဵဝ်ႈ တင်ႈတႄႇဝၼ်းထီႉ 1 တေႃႇထိုင် ဝၼ်းထီႉ 17 ပၼ်ၶၢဝ်းယၢမ်းမၼ်းဝႆႉ ၶဝ်ၸင်ႇလႆႈၶိုၼ်းမႃးဢုပ်ႇၵၼ်ၶိုၼ်း ၼႂ်းဝဵင်းလႃႈသဵဝ်ႈၼႆႉ ထႅင်ႈၵမ်းၼိုင်ႈယူႇယဝ်ႉ။ ၼႂ်းဝၼ်းထီႉ 16 4 လိူၼ် ပီ 2025 သိုၵ်းမၢၼ်ႈၶဝ် ၶီႇႁိူဝ်းမိၼ် ႁႄႇလီႇၶွပ်ႉတႃႇ တႃႇသၢမ်လမ်း မႃးပၼ်ႇတၢင်းမူႇၸေႊ ၵူတ်ႉၶၢႆ သႅၼ်ဝီ လႃႈသဵဝ်ႈ ၸိူဝ်းၼႆႉ ပၼ်ႇၵႂႃႇပၼ်ႇမႃးယူႇ ဝႃႈၼႆ။ သဵၼ်ႈတၢင်းလူင် ဢၼ်တေၶဝ်ႈမႃးၸူးဝဵင်းလႃႈသဵဝ်ႈ မိူၼ်ၼင်ႇ သဵၼ်ႈတၢင်းလူင် သီႇပေႃႉ လႃႈသဵဝ်ႈ တၢင်းၼွင်မွၼ်ၶဝ် ၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းၵူဝ်းၵၢင်ႉၶဝ် လႆႈၵႂႃႇပိုတ်ႇတၢင်းမၼ်းဝႆႉယဝ်ႉ။ မိူၼ်ၼင်ႇ တၢင်းႁူဝ်ယႃႈ မိူင်းယႆ လႃႈသဵဝ်ႈၶဝ် ၸိူဝ်းၼႆႉၵေႃႈ ၶဝ်ၵႂႃႇပိၵ်ႉတၢင်းမၼ်းထႅင်ႈလူးၵွၼ်ႇ ဝႃႈၼႆ။ မီးၶၢဝ်ႇမႃးဝႃႈ သိုၵ်းၵူဝ်းၵၢင်ႉ တေဢၢပ်ႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈ ၼႂ်းဝၼ်းထီႉ 18 ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၼုင်ႈၶူဝ်းၵူၼ်းမိူင်းၶဝ်ႈမႃးၶိုၼ်း မိူၼ်ၼင်ႇ ၸႂ်ႉယႃႉၽႃႉ တီႈဝဵင်းလႃႈသဵဝ်ႈၼႆႉ ၵမ်ႈၽွင်ႈယဝ်ႉ ဝႃႈၼႆ။ တွၼ်ႈတႃႇတေပိုတ်ႇၵၢၼ်ပၢႆးမၢၵ်ႈမီး ၼႂ်းၵႄႈတပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းၵူဝ်းၵၢင်ႉ တီႈဝဵင်းလႃႈသဵဝ်ႈၼႆႉ ယွၼ်ႉပိူဝ်ႈဝႃႈ ၽၢႆႇၶႄႇၶဝ် မႃးပၵ်းဝႆႉလႄႈ ၽၢႆႇသိုၵ်းၵူဝ်းၵၢင်ႉလႄႈသင် ၽၢႆႇသိုၵ်းမၢၼ်ႈလႄႈသင် ၶဝ်လႆႈဢဝ်ၶေႃႈတူၵ်းလူင်းၵၼ်ဝႆႉ ၸိူဝ်းၼၼ်ႉ ဢမ်ႇၸၢင်ႈယိုဝ်းၵၼ်ၶိုၼ်းယဝ်ႉ ဝႃႈၼႆ။ ပေႃးသမ်ႉဝႃႈ သိုၵ်းၵူဝ်းၵၢင်ႉ ဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈ ဝႃႈၼႆသေတႃႉၵေႃႈ ဢၼ်ပဵၼ်လုမ်းၵပ်းသၢၼ်ၶဝ်တႄႉ တိုၵ်ႉပၵ်းယူႇဝႆႉ တီႈလႃႈသဵဝ်ႈ။ ၵဵဝ်ႇၵပ်းၵၢၼ်ၵႃႉၶၢႆ ၸိူဝ်းၼၼ်ႉတႄႉ လွင်ႈဝႃႈတေပိုတ်ႇၶၢႆႁႃႉ ဢမ်ႇပိုတ်ႇၶၢႆႁႃႉ ဢမ်ႇၼၼ်တႄႉ ႁဝ်းၶႃႈဢမ်ႇပႆႇလႆႈႁူႉၸွမ်း။ မိူဝ်ႈဝၼ်းထီႉ 17 ယၢမ်းႁူဝ်ၶမ်ႈတႄႉ သိုၵ်းၵူဝ်းၵၢင်ႉၶဝ် ပႂ်ႉႁူမ်ႇလူမ်ႈယူႇ တီႈၼႂ်းဝဵင်းလႃႈသဵဝ်ႈ ၸိူဝ်းၼႆႉ ထိုင်မႃးဝၼ်းထီႉ 18 ၵၢင်ၼႂ် ဢမ်ႇလႆႈႁၼ်ၶဝ်ယဝ်ႉ။ ၽၢႆႇသိုၵ်းမၢၼ်ႈၶဝ်ၵေႃႈ ဢၼ်ၼုင်ႈၶူဝ်းသိုၵ်းသေ ၶဝ်ႈမႃးတီႈဝဵင်းလႃႈသဵဝ်ႈၼႆႉ ပႆႇႁၼ်ၼင်ႇၵဝ်ႇ။ 12 ပၵ်းဝဵင်းလႃႈသဵဝ်ႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် တေၶဝ်ႈမႃးၶိုၼ်း မိူၼ်ၼင်ႇ ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝက ၽၢႆႇႁွင်ႈၵၢၼ်ၵူႈလွင်ႈလွင်ႈ ၸိူဝ်းၼႆႉယဝ်ႉ ဝႃႈၼႆ။ ပေႃးထိုင်မႃးဝၼ်းထီႉ 22 4 လိူၼ် ပီ 2025 ၶႄႇၶဝ်ပဵၼ်ပၼ် တွၼ်ႈတႃႇတေႁူပ်ႉထူပ်းၵၼ် တင်းဝဵင်းၵူဝ်ႇမိၼ်း မိူၼ်ၼင်ႇ ၽၢႆႇမိူင်းၶႄႇလႄႈသင် ၽၢႆႇသိုၵ်းမၢၼ်ႈလႄႈသင် သိုၵ်းၵူဝ်းၵၢင်ႉၶဝ် ၸိူဝ်းၼႆႉလႄႈသင် တွၼ်ႈတႃႇတေၶဝ်ႈမႃးၶိုၼ်း ဝဵင်းလႃႈသဵဝ်ႈ သိုၵ်းဝႃႉလႄႈ သိုၵ်းၵူဝ်းၵၢင်ႉ ပႃးတင်းတပ်ႉၵၢင်ႁၢဝ် ၶွင်ႇသီႇသိုၵ်းမၢၼ်ႈၶဝ် ၸိူဝ်းၼႆႉ မႃးပႂ်ႉႁူမ်ႇလူမ်ႈပၼ် ဝႃႈၼႆ။ ၼႃႈသိုၵ်းမၢၼ်ႈၶဝ် တေၶဝ်ႈမႃးၶိုၼ်း ဝဵင်းလႃႈသဵဝ်ႈလႆႈၼၼ်ႉ ၽၢႆႇသိုၵ်းၵူဝ်းၵၢင်ႉလႄႈ သိုၵ်းဝႃႉၶဝ် ဢဝ်ႁူမ်ႇလူမ်ႈပၼ် တဵမ်တီႈၼႆယဝ်ႉ။ ဝဵင်းလႃႈသဵဝ်ႈ ဢၼ်သိုၵ်းၵူဝ်းၵၢင်ႉၶဝ် ၵုမ်းၵမ်ဝႆႉ တင်ႈတႄႇဝၼ်းထီႉ 18 တေဢၢပ်ႈပၼ် ၶွင်ႇသီႇသိုၵ်းမၢၼ်ႈၵႂႃႇလွႆးလွႆး ၼႃႈသိုၵ်းမၢၼ်ႈၶဝ် တေၶဝ်ႈမႃးၶိုၼ်းၼၼ်ႉ ဝႃႈၼႆ။ ပေႃးထိုင်မႃးဝၼ်းထီႉ 22 တေမီးပၢင်ဢုပ်ႇဢူဝ်းၵၼ် ထႅင်ႈၵမ်းၼိုင်ႈ ၵဵဝ်ႇၵပ်းပိူင်ဢုပ်ႉပိူင်ႇ ၼႂ်းပိုၼ်ႉတီႈၸိူဝ်းၼႆႉ ၵဵဝ်ႇၵပ်းတပ်ႉသိုၵ်းမၢၼ်ႈၶဝ် ၸိူဝ်းၼၼ်ႉ ဢဝ်မႃးပဵၼ်ၵေႃပဵၼ်ၵွင်ႈလႄႈၵေႃႈ ပႆႇလႆႈႁၼ်ၼင်ႇၵဝ်ႇ။ တပ်ႉသိုၵ်းဝႃႉၶဝ် တိုၵ်ႉဢဝ်ႁူမ်ႇလူမ်ႈယူႇဝႆႉ တင်းၼမ် ဝႃႈၼႆ။ သိုၵ်းၵူဝ်းၵၢင်ႉၶဝ် ထွၼ်ဢွၵ်ႇၵႂႃႇဝဵင်းလႃႈသဵဝ်ႈ ယၢၼ်ၵႆၵၼ် မွၵ်ႈ 3 လၵ်းသေ ဢဝ်တပ်ႉသိုၵ်းၶဝ် ပၵ်းသဝ်းယူႇဝႆႉ ၸိူဝ်းၼၼ်ႉ ဝႃႈၼႆ။ ႁၢႆးသိုၵ်း ဢၼ်သိုၵ်းၵူဝ်းၵၢင်ႉၶဝ် ၺွပ်းလႆႈ ၼႂ်းပၢင်တိုၵ်းလႃႈသဵဝ်ႈ ၸိူဝ်းၼၼ်ႉ ႁွင်ႉဢဝ်ဢွၵ်ႇၵႂႃႇတၢင်းမိူင်းယႆ တၢင်းတၢင်ႉယၢၼ်း ၸိူဝ်းၼႆႉ ၵႂႃႇသိမ်းဝႆႉ တၢင်းပုၼ်ႉယဝ်ႉ ဝႃႈၼႆ။ ႁၢႆးသိုၵ်း 3200 ဢၼ်သိုၵ်းၵူဝ်းၵၢင်ႉၶဝ် ၺွပ်းလႆႈ တီႈဝဵင်းလႃႈသဵဝ်ႈၼႆႉ တေဢၢပ်ႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ယၢမ်းလဵဝ် သိုၵ်းၵူဝ်းၵၢင်ႉလႄႈ ၽူႈတၢင်တူဝ်ၶႄႇ ပႃးတင်း ၽူႈမီးၸၼ်ႉသိုၵ်းမၢၼ်ႈၶဝ် ၸိူဝ်းၼႆႉ ဢုပ်ႇၵုမ်ၵၼ် တီႈဝဵင်းလႃႈသဵဝ်ႈသေ တေႁဵတ်းႁိုဝ်ႁဵတ်းႁၢၼ် ဝႃႈၼၼ်တႄႉ ပႆႇလႆႈႁူႉၸွမ်းလီလီၼႆယဝ်ႉ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈ တင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၶႂ်ႈယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။